မႂ်ႇသုင် ၼႂ်းဝၼ်းထီႉ 18၊ 6 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ် ၶၢဝ်ႇၵၢၼ်သိုၵ်း လႄႈ ၵၢၼ်မိူင်း လႄႈ ၵၢၼ် ၵူၼ်းဢၼ် လွၵ်ႇလႅၼ် ဢွၼ်ႇယိၼ်း တီႈပၢင်လွင်း ၵႂႃႇၶၢႆတီႈမိူင်းၶႄႇ ၼႆၶႃႈၼေႃႈ။ ယဝ်ႉၵေႃႈ တီႈပဵၼ်ၼႂ်းၸႄႈဝဵင်းႁူဝ်ပူင် ၸိူဝ်းၼႆႉၶႃႈၼႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးထတ်းသၢင် ၵၢၼ်မိူင်းၵၢၼ်သိုၵ်းႁဝ်းၶႃႈ ဢိတ်းၼိုင်ႈ ၼႆၶႃႈၼေႃႈ။ ဢၼ်တီႈလၢတ်ႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢၼ်မုင်ႈမွင်းပႂ်ႉပၼ်ႁႅင်း သိုၵ်းၶူဝ်းၶဵဝ် လႄႈ ၶူဝ်းလၢႆးၼၼ်ႉ ၼႆၶႃႈၼေႃႈ။ ဢၼ်မုင်ႈမွင်းပႂ်ႉပၼ်ဢဵၼ်ပၼ်ႁႅင်း သိုၵ်းၶူဝ်းၶဵဝ် လႄႈ ၶူဝ်းလၢႆး ၼင်ႇႁိုဝ်တေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢၼ်ဝႃႈၼၼ်ႉ ပေႃႈမႄႈပီႈၼွင်ႉၵူၼ်းမိူင်း လႄႈ ၸုမ်းသင်ႇၶႃႇ ၸုမ်းၵူၼ်းၼုမ်ႇတႆးႁဝ်းၶႃႈ ပႂ်ႉမုင်ႈမွင်းပၼ်ႁႅင်းယူႇ။ ၵူၺ်းၵႃႈ တႃႇတေပဵၼ်မႃးလႆႈ လွင်ႈၽွမ်ႉႁူမ်ႈ တႆးတေႃႇတႆး ႁိုဝ် သိုၵ်း RCSS ၶူဝ်းလၢႆး လႄႈ သိုၵ်း SSPP ၶူဝ်းၶဵဝ် သိုၵ်း SSPP ၶူဝ်းၶဵဝ်ၼၼ်ႉၼႆ တွင်ႈတေပဵၼ်မႃးလႆႈၶႃႈႁႃႉၼႆ ပေႃးဢဝ်ၶႃႈႁဝ်းတွပ်ႇပၼ်တႄႉ ဢၼ်တႃႇတေပဵၼ်မႃးလႆႈၼၼ်ႉ ၼႂ်းႁူဝ်ပၢၵ်ႇၼႆႉ ၶႃႈႁဝ်းဝႃႈ တေမီးယူႇမွၵ်ႈ 5% ၼႆၶႃႈၼေႃႈ။ ၵူၺ်းၵႃႈ ႁဵတ်းသင်လႄႈ သမ်ႉမီးမွၵ်ႈ 5% ၵႃႈလႃႇၼႆ ပေႃးႁဝ်းၶႃႈမႃးၶိုၼ်းထတ်းတူၺ်းၸွမ်း ငဝ်းလၢႆးပိူင်ပဵၼ်ၼၼ်ႉၼႆ ဢမ်ႇၸႂ်ႈ RCSS ဢမ်ႇၽွမ်ႉႁူမ်ႈ SSPP လႆႈ။ ၵူၺ်းၵႃႈ ဢၼ် SSPP ဢမ်ႇၽွမ်ႉႁူမ်ႈ RCSS လႄႈ SS လႆႈၼႆႉ ၵွပ်ႈသင်ၼႆ ၵွပ်ႈပိူဝ်ႈဝႃႈ မီးၽႅၼ်ၵၢၼ် ၵူၼ်းတၢင်းၼွၵ်ႈ ၵူၼ်းတၢင်းၼွၵ်ႈ မႃးသေႃႇသူၼ်းယႃႉၵဝ်း ႁႂ်ႈတႆးႁဝ်းၽိတ်းၵၼ်လႄႈ ၼင်ႇႁိုဝ်တႆးႁဝ်းၶႃႈ တေဢမ်ႇၸမ်ၸႂ်ၵၼ်လႆႈလႄႈ ၼင်ႇႁိုဝ်ႁႅင်းတႆးႁဝ်းၶႃႈ တေဢမ်ႇၼမ်ပဵင်းပိူၼ်ႈလႆႈၼႆ မၼ်းမီးၵေႃႉဢၼ်မႃးတတ်းယႃႉ ၼႂ်းၵႄႈၵၢင် ၸုမ်း SSPP လႄႈ ၸုမ်း RCSS ယူႇၵူႈဝၼ်းၼႆႉၼႆ ဢမ်ႇလၢတ်ႈၵေႃႈ တိုၼ်းႁူႉၵၼ်ယူႇၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်မၢၼ်ႈၽႅၼ်ၵၢၼ်ဝႆႉၼၼ်ႉ ၼိုင်ႈ တေၶဝ်ႈႁႃၽၢႆႇဝႃႉတၢင်းဢွၵ်ႇၶူင်း၊ သွင် တေၶဝ်ႈႁႃၸုမ်းသိုၵ်းမိူင်းလႃး၊ တေမီးၽႅၼ်ၵၢၼ်လွင်ႈတၢင်းၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ ပႆႇႁူႉလႆႈ။ ၵူၺ်းၵႃႈ ဢၼ်လႆႈၶၢတ်ႈလၢမ်းဝႆႉတႄႉ တေပဵၼ်လွင်ႈသုၵ်ႉသၵ်ႉ၊ တေပဵၼ်လွင်ႈတူင်ႉၼိုင်ၵၢၼ်သိုၵ်းၵမ်ႈပႃႈၼမ်။ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းယၶႅင်ႇ မိူင်းတႆး ဢၼ်ပႆႇသုၵ်ႉသၵ်ႉတႄႉတႄႉၼႆႉ တေပဵၼ်ၼႂ်းၼႃႈတီႈ RCSS ႁဝ်းၶႃႈၵုမ်းၵမ်လႄႈ မိူၼ်ၸိူင်ႉၼင်ႇ မိူင်းယၶႅင်ႇၼႆႉ မၼ်းၵေႃႈမီးၸုမ်းလဵဝ်ၵူၺ်းၶႃႈၼႃႈ၊ မၼ်းဢမ်ႇမီးလၢႆၸုမ်း မိူၼ်ၸိူင်ႉၼင်ႇ မိူင်းတႆးၼႆႉ။ လၢႆးၵၢၼ်တေႃႇသူႈလုၵ်ႉၽိုၼ်ႉၼၼ်ႉ မိူၼ်ၸိူင်ႉၼင်ႇ ထုၼ်းမျၢတ်ႈၼႆႉ ႁူဝ်ပဝ်ႈလူင် ၸုမ်းယၶႅင်ႇ ပေႃႇလသီႇၽႅၼ်ၵၢၼ်မၼ်း ၶိုတ်းတၼ်း ၶိုတ်းၵၢပ်ႈတႄႉတႄႉၶႃႈၼႃႈ၊ ၶိုတ်းၵၢပ်ႈတႄႉတႄႉ။ ၵွပ်ႈပိူဝ်ႈဝႃႈ ပၢႆးဝူၼ်ႉမၼ်းၼႆႉ လႅတ်းသႅဝ်းယူႇ။ ၵူၺ်းၵႃႈ ပၢႆးဝူၼ်ႉဢၼ်လႅတ်းသႅဝ်းၼၼ်ႉၼႆႉ မၼ်းဢမ်ႇမီးလၢႆမူႇလၢႆၸုမ်း တႃႇတေၵႂႃႇတိုၵ်းၸွႆႈမၢၼ်ႈ ၼႂ်းမိူင်းယၶႅင်ႇၼၼ်ႉၶႃႈ။ ႁဵတ်းသင်လႄႈ မၼ်းဢမ်ႇၸၢင်ႈၵႂႃႇၸွႆႈမၢၼ်ႈ တိုၵ်းၼႂ်းမိူင်းယၶႅင်ႇလႃႇၼႆ ၵွပ်ႈပိူဝ်ႈ ၼႂ်းမိူင်းယၶႅင်ႇၼၼ်ႉ မၼ်းပဵၼ်မိူင်းဢၼ်ၵႅပ်ႈၵႅပ်ႈၵူၺ်း၊ မၼ်းဢမ်ႇမီးလၢႆမူႇလၢႆၸုမ်း၊ ဢၼ်တိုၵ်းမၼ်းၼၼ်ႉ မီးတႄႉမီးမၢၼ်ႈၵူၺ်း။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဝႃႈ မိူင်းတႆးႁဝ်းၶႃႈၼႆႉ မိူၼ်ၸိူင်ႉၼင်ႇ ၸုမ်း RCSS ၼႆႉ သမ်ႉပဵၼ်မိူင်းတႆးၼႆႉ မိူင်းမၼ်းၵႂၢင်ႈယႂ်ႇ။ ၵမ်းၼႆႉ မိူင်းဢၼ်ၵႂၢင်ႈယႂ်ႇလူင်ၼႆႉ ၵမ်းၼႆႉ သိုၵ်းမီးလၢႆမူႇလၢႆၸုမ်းၶႃႈလႃႇ။ ၵမ်းၼႆႉ ၼိုင်ႈမီးသိုၵ်းလၢႆမူႇလၢႆၸုမ်းၼႆ ၼိုင်ႈမၢၼ်ႈၼၼ်ႉ ၶႅၼ်းမႃးယႃႉတတ်းၼႂ်းၵႄႈၵၢင်ႁဝ်းလႆႈငၢႆႈတႄႉတႄႉၶႃႈၼႆႉ ၼႃႈ၊ မႃးယႃႉတတ်းၼႂ်းၵႄႈၵၢင်ႁဝ်းၶႃႈ။ ၸၢဝ်းၶိူဝ်းၼႆႉ တေၽွမ်ႉႁူမ်ႈၵၼ်ၼႃႇလႄႈ ဢမ်ႇမီးၶႃႈ၊ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႂ်းမိူင်းတႆးႁဝ်းၶႃႈၼႆႉ ၶၢင် ၼွင်ႉဝႃႈ ၶၢင် လွႆ ၵူဝ်းၵၢင်ႉ ဝႃႉ ဝႃႉၶႃႈၼႃႈ၊ ယဝ်ႉၵေႃႈ မိူင်းလႃး SSPP RCSS မၢၼ်ႈ လႄႈ ၸုမ်းပျီႇသူႉၸိတ်ႉ ၸုမ်းပျီႇသူႉၸိတ်ႉ ၸုမ်းသိုၵ်းပဢူဝ်း မီးဝႆႉ 10 ၸုမ်း မီးဝႆႉ 10 ၸုမ်းၶႃႈ။ ၵူၺ်းၵႃႈ ပျီႇသူႉၸိတ်ႉၼႆႉ မၼ်းမီးၵႂႃႇပဵၼ်ပွတ်းပဵၼ်တွၼ်ႈ၊ ပေႃးၼပ်ႉပဵၼ်ၸုမ်းၼႆ ပျီႇသူႉၸိတ်ႉၼႆႉ မီးလၢႆပွတ်းလၢႆတွၼ်ႈၶႃႈ၊ တဵမ်ၵႃႈ 10 ၸုမ်းၶႃႈ။ ၵမ်းၼႆႉ မီးၸုမ်းလႂ်လႃႇ ဢၼ်ဢမ်ႇပႆႇတူၵ်းလွၵ်းမၢၼ်ႈ ဢၼ်ဢမ်ႇႁဵတ်းၸွမ်းၽႅၼ်ၵၢၼ်မၢၼ်ႈၼႆ မၼ်းပႆႇမီးသေၸုမ်းၶႃႈ။ မိူဝ်ႈလဵဝ်ၼႆႉ တူၵ်းလွၵ်းမၢၼ်ႈ ဢၼ်တူၵ်းလွၵ်းမၢၼ်ႈလီၼႃႇၼႆႉ ပေႃးႁဝ်းၶိုၼ်းမႃးထတ်းတူၺ်း ဢၼ်ယူႇၼႂ်းမိူင်းတႆးႁေ ဢၼ်ပဵၼ်တႆးႁဝ်းၶႃႈၼႆႉ ၸုမ်းၶူဝ်းၶဵဝ် ၸုမ်းၶူဝ်းၶဵဝ် SSPP ၼႆႉ တူၵ်းလွၵ်းပိူၼ်ႈလီၼႃႇယဝ်ႉ။ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉၼႆႉသမ်ႉ တူၵ်းလွၵ်းၽႂ်လႃႇ၊ တူၵ်းလွၵ်းမၢၼ်ႈ။ ပျီႇသူႉၸိတ်ႉ ဢၼ်ဝႃႈၼႆႉတႄႉ မၼ်းၽွမ်ႉတႃႇတေတူဝ်ႈတၼ်းလႆႈ တင်းသွင်ၽၢႆႇၶႃႈ။ မိူၼ်ၸိူင်ႉၼင်ႇဝႃႈ မၢၼ်ႈၼႆႉ ၽၢတ်ႇဝၢၼ်ႈယၢၼ်မိူင်းၵႂႃႇ မၼ်းၵေႃႈ ဢၼ်ပဵၼ်တႆးႁဝ်းၶိုၼ်းယူႇ။ ၵူၺ်းၵႃႈ SSPP ၼႆႉ သင်ဝႃႈ မၢၼ်ႈဢွၵ်ႇမိူင်းႁဝ်းၶႃႈၵႂႃႇ ပေႃးၼႆ မၼ်းတိုၼ်းၶဝ်ႈပဵၼ်တႆး မၼ်းဢၼ်ပဵၼ်ၸႂ်ဝႃႉ လႄႈ ယူႇႁူမ်ႈဝႃႉ ဢုပ်ႉပိူင်ႇၵႂႃႇၼႂ်းမိူင်းတႆး ပွတ်းဢွၼ်ႇတွၼ်ႈၼိုင်ႈၵူၺ်း။ မၼ်းၵေႃႈ တေယွမ်းပဵၼ်ပျီႇသူႉၸိတ်ႉ ဢၼ်ပဵၼ်ဝႃႉဝၢင်းၽႅၼ်ပၼ်ၼႆ မိူၼ်ၸိူင်ႉၼင်ႇ မၢၼ်ႈဝၢင်းၽႅၼ်ပၼ် ပျီႇသူႉၸိတ်ႉတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵေႃႈဝူၼ်ႉတူၺ်း ထတ်းတူၺ်းၶႃႈ။ ထတ်းတူၺ်းလီလီ။ ပေႃးဝႃႈ ဢၼ်မိူၼ်ၸိူင်ႉၼင်ႇ ၵဝ်ၶႃႈၸၢႆးဝၼ်းလၢတ်ႈမႃးၼႆႉ မၼ်းပဵၼ်လွင်ႈသႄႉၼႄးၼႄႇ။ လွင်ႈတႄႉ ဢၼ်သူႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၶိုၼ်းမွၵ်ႇလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈလူး ၼႃႇ။ ၶိုၼ်းမွၵ်ႇလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းဝႃႈ ဢၼ်ႁဝ်းႁဵတ်းၵၢၼ်ၸိူဝ်ႉၸၢတ်ႈ ဢၼ်ႁဝ်းတေႃႇသူႈမႃးယူႇၵူႈဝၼ်းဝၼ်းၼႆႉ ႁဵတ်းၵၢၼ်ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းၼႆႉ တွပ်ႇပၼ်ၵူၼ်းမိူင်းဢိတ်းၶႃႈလူး ႁႂ်ႈပေႃးလႆႈႁၼ်ၶႃႈ။ ၵေႃႉဢၼ်ဢွၵ်ႇမႃးတွပ်ႇၼၼ်ႉ ၶႃႈႁဝ်းတေပႂ်ႉတူၺ်းဝႃႈ ဢၼ်ၶဝ်ႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ မီးသင် ႁဵတ်းသင်ပၼ်တႃႇၵူၼ်းမိူင်း ႁႄႉၵင်ႈပၼ်ၽေးၶဵၼ်ၵူၼ်းမိူင်း လွင်ႈၸိူင်ႉႁိုဝ် ၼႂ်းဝၼ်းမိူဝ်ႈၼႆႉ။ ၽႅၼ်ၵၢၼ်ဢၼ်ယုၵ်ႉယီႈယုၵ်ႉယၢင်ႇ ၼႂ်းမိူင်းတႆးႁဝ်းၶႃႈၼၼ်ႉ မၼ်းဢမ်ႇၸႂ်ႈဝႃႈ ပိူၼ်ႈၵျႃႉလႄႈ ပိူၼ်ႈၵတ်ႉၶႅၼ်ႇၼႃႇလႃႈ ၵွပ်ႈပိူဝ်ႈတႆးႁဝ်းငိူဝ်ႈ တႆးႁဝ်းဢမ်ႇမီးဢွၵ်းဢေႃပဵင်းပိူၼ်ႈလႄႈ ႁဝ်းၸင်ႇလႆႈတူၵ်းသုမ်းပိူၼ်ႈမႃး ပီယၢဝ်းၶၢဝ်းႁိုင်ၸိူင်ႉၼႆၶႃႈၼႃႇ။ မိူဝ်ႈႁဝ်းမီးၸဝ်ႈၾႃႉ ၸဝ်ႈၾႃႉႁဝ်းၶႃႈၼမ်ႁေပိူၼ်ႈ ၵူၺ်းၵႃႈႁဝ်းၼင်ႇၵၼ် ၶိုၼ်းတိုၵ်းၵၼ် ၶိုၼ်းယိုဝ်းၵၼ် ၶိုၼ်းၽၼ်းၵၼ်ၵူၺ်း ႁင်းႁဝ်းၵူၺ်း။ ၵမ်းလိုၼ်းသုတ်းမႃး ၵႂႃႇသုမ်းၺၢၼ်ႇမၢၼ်ႈမူတ်း ၸႂ်ႈၶႃႈၼႄႇ။ ပေႃးၵႂႃႇသုမ်းၺၢၼ်ႇမၢၼ်ႈမူတ်း ၵမ်းၼႆႉ ႁဝ်းလီဢဝ် ဢၼ်ႁဝ်း ဢၼ်ၸဝ်ႈၾႃႉတႆးႁဝ်းၶႃႈ ၵႂႃႇသုမ်းၺၢၼ်ႇမၢၼ်ႈၼၼ်ႉ ၶိုၼ်းမႃးသႂ်ႇၼႂ်းၶၢဝ်းယၢမ်းပိူင်ပဵၼ် ၼႂ်းမိူင်းတႆးႁဝ်းၶႃႈ တေႃႈလဵဝ်ၼႆႉ တေမီးၽွၼ်းလီ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇလႄႈ ပုၼ်ႈတႃႇၼေႃႇတႅၼ်းၶိူဝ်းႁဝ်းၵႂႃႇ ဝၼ်းတႃႇမိူဝ်းၼႃႈၶႃႈ။ ၵူၺ်းၵႃႈ ႁဝ်းသမ်ႉၵႂႃႇလႅၼ်ႈၵျွၵ်းၸွမ်းၵူၼ်ႈပိူၼ်ႈယူႇတိၵ်းတိၵ်း ပေႃးၼႆ လွင်ႈတၢင်းပိူင်ပဵၼ်ၸိူဝ်းၼႆႉ မိူဝ်ႈလႂ်ၶႃႈ ႁဝ်းၶႃႈတေပူၼ်ႉၸၢတ်ႈၶီႈၶႃႈ။ ပဵၼ်ၸၢတ်ႈၶီႈၶႃႈမၢၼ်ႈမႃး ပီယၢဝ်းၶၢဝ်းႁိုင်ယဝ်ႉ ႁဝ်းသမ်ႉတေပဵၼ်ၸၢတ်ႈၶီႈၶႃႈဝႃႉၵႂႃႇထႅင်ႈႁႃႉ။ ဢၼ်ၼႆႉၶႃႈၼႃႇ ၼႂ်းၽႅၼ်ၵၢၼ်ဢၼ်ၼႆႉ ပိူၼ်ႈတေဢဝ်မိူင်းတႆးပွတ်းဢွၵ်ႇၶူင်းၼႆႉ ဢၢပ်ႈပၼ်ဝႃႉ။ ပေႃးဝႃႈဢၢပ်ႈပၼ်ဝႃႉ ပေႃးၼႆၸိုင် ဝႃႉတေလႆႈတိုၵ်း RCSS ႁႃႉ တေလႆႈတိုၵ်းသိုၵ်းတႆးပွတ်းၼႆႉ ႁႂ်ႈပူၼ်ႉ ႁႂ်ႈဢွၵ်ႇပႅတ်ႈမူတ်းမူတ်း။ ၵွပ်ႈသင်လႃႇ ဝႃႉၸင်း RCSS ၸွမ်းလႅၼ်လိၼ်ၼႆႉ ၵွပ်ႈပိူဝ်ႈဝႃႈ လွင်ႈၵၢၼ်တေႃႉသူင်ႇယႃႈမဝ်းၵမ်ၶႃႈ။ လွင်ႈၵၢၼ်တေႃႉသူင်ႇယႃႈမဝ်းၵမ်ၶႃႈ။ မိူဝ်ႈပၢၼ်ဢၼ် RCSS ဢမ်ႇလႆႈယူႇၸွမ်းလႅၼ်လိၼ်လႄႈ RCSS ပႆႇပၵ်းတင်ႈလၵ်း တီႈလွႆတႆးလႅင်းၼႆႉ ပေႃးၼႆ ၽၢႆႇတၢင်းမႄႈႁွင်ႈသွၼ် တေႃႇထိုင်တၢင်းမိူင်းၽၢင်ၼႆႉ ပဵၼ်တီႈသဵၼ်ႈတၢင်းၵႃႉယႃႈ တေႃႉယႃႈမဝ်းၵမ် ၵူႈသမ်ႇသႅၼ်းပိူင်ၸိူဝ်းၼႆႉလႄႈ ၵမ်းၼႆႉ RCSS မႃး ပူၵ်းတင်ႈလွႆတႆးလႅင်းလႄႈ ႁႅင်းသိုၵ်းမီးၼမ်မႃးလႄႈ ပွတ်းတၢင်းမႄႈႁွင်ႈသွၼ် တေႃႇထိုင်မိူင်းၽၢင်ၼႆႉ ၵမ်ႈဢေႇ တေပဵၼ်ပွတ်းမိူင်းၽၢင် ၵွပ်ႈပိူဝ်ႈဝႃႈ မၼ်းမီးႁွႆးတေႃႉ ဝႃႉမိူင်းယွၼ်း လႄႈ ဝႃႉႁူၺ်ႈဢေႃႈ ဢၼ်ၼႆႉၶႃႈၼႃႇ။ ပေႃးၶႃႈၶိုၼ်းမႃးထတ်းတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆ တၢင်းမႄႈႁွင်ႈသွၼ်ၼႆႉ ႁၢႆယဵၼ်သႅပ်းၶႃႈ မိူဝ်ႈလဵဝ်ၼႆႉ လွင်ႈယႃႈမဝ်းၵမ် ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းသင်လႄႈ ဝႃႉၶႂ်ႈလၢင်ႉပႅတ်ႈၸုမ်း RCSS လႃႇ ပေႃးၼႆ ပေႃးဝႃႈလၢင်ႉပႅတ်ႈၸုမ်း RCSS ၵမ်းၼႆႉ ဝႃႉၼႆႉသမ်ႉႁဵတ်းၵေႃႉၶႄႇ ႁဵတ်းၵေႃႉၶႄႇ ႁဵတ်းၵေႃႉမၢၼ်ႈ။ ၵမ်းၼႆႉ ဢၼ်သင်ဝႃႈပဵၼ်ပၢင်တိုၵ်းၵၼ်တႄႉတႄႉ မိူၼ်ၸိူင်ႉၼင်ႇမိူင်းတႆးပွတ်းႁွင်ႇ ၶႄႇတိုၼ်းၶဝ်ႈမႃးၸွႆႈတဵမ်တီႈၶႃႈ။ ၶဝ်သမ်ႉၵၢဝ်ႇၼႄဝႃႈ ၸဝ်ႈယွတ်ႈသုၵ်းပဵၼ်ၸႂ်မိူင်းဝၼ်းတူၵ်းၼႆ ဢဝ်လွင်ႈတၢင်းဢၼ်ၼႆႉသေ တႃႇတေတိုၵ်းပႅတ်ႈ RCSS ၼႆႉ သူၸဝ်ႈသတိဝႆႉလီလီၶႃႈ။ ဢမ်ႇၸႂ်ႈဝႃႈၵဝ်ၶႃႈၸင်းလႄႈၵဝ်ၶႃႈလၢတ်ႈ ဢီးလူၶဝ်။ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ မိူဝ်ႈ RCSS ယူႇပွတ်းႁွင်ႇၼၼ်ႉ ၼမ်ႉတႃပေႃးတူၵ်းၶဝ် လွင်ႈတၢင်းၸဵပ်း။ ၵူၺ်းၵႃႈ ၽၢႆႇတၢင်းဢွၵ်ႇၶူင်းမိူဝ်ႈလဵဝ်ၼႆႉ ၶႄႇတိုၼ်းတေဢဝ် လွင်ႈဢၼ်ၶူဝ်းၼိူဝ်လိၼ်တႂ်ႈလိၼ်မိူင်းတႆးႁဝ်းၶႃႈ တင်းမူတ်းတင်းသဵင်ႈ တေဢၢၼ်းထုၵ်ႇပၼ်ၶိူင်ႈလၢၵ်ႈၼၢၵ်ႈၵွင်ႈၵၢင် ၸုမ်းသိုၵ်းဝႃႉ UWSA။ သင်ဝႃႈ RCSS ၼႆႉ ၶတ်းလွင်ႈတၢင်းပၢႆးမၢၵ်ႈမီးၶႄႇထႅင်ႈၵမ်းၼႆႉၼႆ RCSS တေပႆႁပ်ႉမိုဝ်းဝႃႉၸိူင်ႉႁိုဝ် လႄႈ တေပႆသဵၼ်ႈတၢင်းဢၼ်ဝႃႉတေမႃးၸိူင်ႉႁိုဝ်လႄႈၼၼ်ႉ ဢၼ်ၼႆႉၶႃႈ သဵၼ်ႈၸႃးတူၺ်းလီလီၶႃႈလႄႈ လွင်ႈတၢင်းၸိူဝ်းၼႆႉ။ ပိူင်ပဵၼ်ဢၼ်ၼႆႉၼႆႉ ဢမ်ႇၸႂ်ႈဝႃႈ မႂ်းၼႆႉ ပီႈႁၢင်ႈႁူႉၼႃႇလႃႇ၊ ၵဝ်ၶႃႈဢမ်ႇႁၢင်ႈႁူႉၶႃႈ။ ပေႃးသူၸဝ်ႈလႆႈလၢတ်ႈတေႃႇၵူၼ်းၼႂ်းပိုၼ်ႉတီႈၼႆႉ ပိူၼ်ႈဢမ်ႇႁတ်းလၢတ်ႈၼႄသူၶႃႈ ၵူၼ်းသိုၵ်း၊ ပိူၼ်ႈဢမ်ႇႁတ်းဢုပ်ႇၼႄသူၶႃႈ ၵူၼ်းသိုၵ်း။ ဢမ်ႇဝႃႈသိုၵ်းၶူဝ်းၶဵဝ် ဢမ်ႇဝႃႈသိုၵ်းၶူဝ်းလၢႆး ၼႂ်းဝၼ်းမိူဝ်ႈၼႆႉ ပိူၼ်ႈဢမ်ႇယုမ်ႇၸႂ်ၽႂ်ၶႃႈ။ ၵူၼ်းမိူင်းၼႆႉ ဢမ်ႇယုမ်ႇၸႂ်သိုၵ်းၸုမ်းလႂ်ယဝ်ႉၶႃႈၼႃႇ၊ ဢမ်ႇယုမ်ႇၸႂ်သိုၵ်းၸုမ်းလႂ်။ ၵူၺ်းၵႃႈ ဢၼ်ဢွၵ်ႇမႃးၾၢင်ႉယူႇၼႆႉၼႆႉ ၽၢႆႇတၢင်းႁွင်ႇၼၼ်ႉ ႁဝ်းပွင်ႇဝႃႈ မၼ်းၵွႆၽီမူတ်းယဝ်ႉ။ ၵူၺ်းၵႃႈ ဢၼ်ႁဝ်းတိုၵ်ႉမုင်ႈမွင်းလႆႈၸႂ်ယႂ်ႇ ပႂ်ႉတူၺ်းယူႇၼႆႉ ပဵၼ်ၽၢႆႇတၢင်းၸၢၼ်း ဝႃႈၼႆသေတႃႉ ၵူၺ်းၵႃႈ ဢၼ်ၵူၼ်းမိူင်းဢွၵ်ႇမႃးလၢတ်ႈၼၼ်ႉ ယႃႇပေၽိတ်းၸႂ်ၶႃႈ။ ၸွမ်းငဝ်းလၢႆးပိူင်ပဵၼ်မၼ်း ဢၼ်ၶဝ်လႆႈလၢတ်ႈဝႆႉၵႂႃႇဝႃႈ ၵဵင်းတုင်လႄႈ တႃႈၶီႈလဵၵ်းၼႆႉ ပဵၼ်မိူင်းဝႃႉယဝ်ႉၼႆ ပီႈၼွင်ႉၶဝ် တွင်းပွင်ႇၸႂ်ၶႃႈ။ မိူၼ်ၸိူင်ႉၼင်ႇ တႃႈၶီႈလဵၵ်း တေႃႇထိုင်ပုင်ႇပႃႇၶႅမ်ႁိုဝ် ၼႃးၵွင်းမူးႁိုဝ်ၼႆႉ သူၸဝ်ႈဝူၼ်ႉတူၺ်း သဵၼ်ႈတၢင်းၼႆႉၵေႃႈ သဵၼ်ႈတၢင်းၸွမ်းလႅၼ်လိၼ်ၼႆႉၵေႃႈ ၶႃႈဢမ်ႇပေႃးႁူႉၵေႃႈ ၵူၺ်းၵႃႈဝႃႈ တူၺ်းၸွမ်းငဝ်းလၢႆး တီႈဢၼ်သိုၵ်းဝႃႉၶဝ်ၵႂႃႇၼၼ်ႉၶႃႈၼႃႇ။ တူၺ်းငဝ်းလၢႆး တီႈဢၼ်သိုၵ်းဝႃႉၶဝ်ၵႂႃႇ ၸွမ်းၵိၵ်ႉၸွမ်းလၢၼ်ႇမၢၼ်ႈၸိူဝ်းၼႆႉ ၶီႇၵႃးၼႆႉ ၵွင်ႈၶဝ်ပူၵ်းၵွင်ႈၵႂႃႇၼႆႉ တီႈၵိၵ်ႉတီႈလၢၼ်ႇမၢၼ်ႈၼၼ်ႉ ဢမ်ႇၵိုတ်း ဢမ်ႇၵိုတ်း မၢၼ်ႈၵေႃႈဢမ်ႇၸႅတ်ႈထၢမ်ၼႆ လႆႈဝႃႈ ပဵၼ်မိူင်းဝႃႉႁႃႉ မိူင်းမၢၼ်ႈ၊ ပဵၼ်ၼႃႈတီႈဢုပ်ႉပိူင်ႇဝႃႉႁႃႉ ပဵၼ်ၼႃႈတီႈဢုပ်ႉပိူင်ႇမၢၼ်ႈ။ ဢၼ်ၼႆႉၵူၺ်းၶႃႈ။ ဢၼ်ၼႆႉၵူၺ်းၶႃႈၼႃႇ။ ၶိုၼ်းၵႂႃႇထတ်းတူၺ်းၶႃႈလႄႈ ၼွင်ႉၼႆႉ။ လွင်ႈပိူင်ပဵၼ်တႄႉႁႃႉ ဢမ်ႇပိူင်ပဵၼ်တႄႉႁႃႉၼႆ ၶိုၼ်းဝူၼ်ႉတူၺ်းၶႃႈ။ ၸွမ်းငဝ်းလၢႆးဢၼ်တီႈဝႃႈ ၵၢၼ်လူင်းတိုၼ်းလၢင်း တႃႇတေလႆႈငိုၼ်းမႃးၼၼ်ႉ ယၢပ်ႇ။ ၵူၺ်းၵႃႈဝႃႈ ပေႃးႁဝ်းမေႃဝၢင်းၽႅၼ် ပေႃးၼႆၸိုင် တိုၼ်းမီးဝၼ်းဢွင်ႇမၢၼ်ၶႃႈ။ ၵူၺ်းၵႃႈ တႆးႁဝ်းၶႃႈ ပႆႇမီး ပႆႇမေႃၵၢၼ်ဝၢင်းၽႅၼ်တီႈၼၼ်ႈ လႄႈ ၶူဝ်းၶွင်ၼႂ်းမိူင်းတႆးႁဝ်းၶႃႈၼၼ်ႉ ၸၢဝ်းၶိူဝ်းပိူၼ်ႈမႃးဢဝ်ၵႂႃႇ တင်းမူတ်းတင်းသဵင်ႈယဝ်ႉ။ လွင်ႈဢၼ်ၵူၼ်းမိူင်းတႆးႁဝ်းၶႃႈလႆႈသင်လႃႇ၊ လွင်ႈဢၼ်ၵူၼ်းမိူင်းတႆးႁဝ်းၶႃႈလႆႈၼၼ်ႉ လႆႈသင်ႁႃႉ။ လွင်ႈယေႃးၵႃႇ၊ လွင်ႈတၢင်းပဵၼ်၊ လွင်ႈလႆႈထူပ်းၽေးသၽႃႇဝ၊ လွင်ႈတၢင်းတုၵ်ႉၶ၊ လွင်ႈဢၼ်ပိူၼ်ႈယႃႉတီႈလိၼ် ႁဵတ်းၸိူင်ႉၼၼ်ၸိူင်ႉၼႆၼႆႉ ၵူၼ်းမိူင်းတႆးႁဝ်းၶႃႈလႆႈၼႆၵူၺ်းၶႃႈ။ ၵူၺ်းၵႃႈ ၸုမ်းဢၼ်ဝႃႈ ပဵၼ်ၵူၼ်းလူင် ၽူႈဢွၼ်ႁူဝ်ၵၢၼ်မိူင်းၵေႃႈလီ ၽူႈဢွၼ်ႁူဝ်တပ်ႉသိုၵ်းၵေႃႈလီ ၼႂ်းဝၼ်းမိူဝ်ႈၼႆႉ တေပႂ်ႉတူၺ်းၵူၼ်းမိူင်းတုၵ်ႉၶၵႂႃႇၸိူင်ႉၼႆထႅင်ႈ လၢႆပီမိူင်းၶႃႈ။ ဢၼ်ၼႆႉၶႃႈဢေႃႈ။ ပေႃးႁဝ်းၶႃႈမႃးတူၺ်းၼွၵ်ႈမိူင်းလႄႈ တင်းၼႂ်းမိူင်းႁဝ်းၶႃႈ၊ ပေႃးႁဝ်းမႃးတူၺ်းယူႇၶရဵၼ်းၼႆႉ ယူႇၶရဵၼ်းဢၼ်ဝႃႈၼႆႉ မၼ်းၵတ်ႉၶႅၼ်ႇတႄႉတႄႉၶႃႈၼႃႇ။ မိူင်းရတ်ႉသျႃးၼႆႉ ပဵၼ်မိူင်းဢၼ်ယႂ်ႇလူင်တႄႉတႄႉ။ တမ်ႈႁဵတ်းသင်မၼ်းလႆႈၶႃႈ၊ ၵွပ်ႈပိူဝ်ႈဝႃႈ မၼ်းမီးပၢႆးမၢၵ်ႈမီးမၼ်း၊ ပၢႆးမၢၵ်ႈမီးမၼ်းၼႆႉ မိူၼ်ၸိူင်ႉၼင်ႇၼႂ်းမိူင်းတႆးၼႆႉ။ ၵွပ်ႈပိူဝ်ႈၼၼ်လႄႈ ၽႂ်လူင်းတိုၼ်းလၢင်းပၼ်မၼ်းလႆႈၼမ်ၵေႃႈ ဢၼ်တီႈယူႇဝႆႉ ၶွင်ၵိုၵ်းၼမ်ႉလိၼ်ႁိၼ်ၽႃဝၢၼ်ႈမိူင်းၼၼ်ႉၼႆႉ တေမွပ်ႈဢၢပ်ႈပၼ် မိူင်းဢၼ်ၸွႆႈထႅမ်မၼ်းလႆႈၼမ်သေပိူၼ်ႈ။ ပေႃးဝႃႈႁဝ်းမႃးတူၺ်းၸိူင်ႉၼၼ်ၼႆႉ မိူင်းတႆးႁဝ်းၶႃႈၼႆႉ ၽူႈဢွၼ်ႁူဝ်ဢၼ်လႅတ်းသႅဝ်းၶႃႈတႄႉ မီးၼမ်ၶႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ သမ်ႉဢဝ်တူဝ်လွတ်ႈတၢင်းၽႂ်မၼ်း။ ပေႃးဝႃႈ ၵေႃႉၼႆႉမီးယဝ်ႉ ၵေႃႉၼၼ်ႉမီးယဝ်ႉၼႆ ၵေႃႉဢၼ်မႃးတႅၼ်းတၢင်ၼၼ်ႉၵေႃႈ တေႁဵတ်းပၢႆးမၢၵ်ႈမီး ပေႃးမၼ်းမီးၵေႃႈ မၼ်းၵိုတ်းလိုဝ်ႈၵႂႃႇဢေႃႈၶႃႈ တႆးႁဝ်းၶႃႈၼႆႉ ၸိူင်ႉၼၼ်ၶႃႈ။ ၵူၺ်းၵႃႈ ဢၼ်ဢဝ်သူပ်းၵႂၢမ်းဢွၵ်ႇမႃးလၢတ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈဢိူဝ်ႈ ႁဵတ်းၵၢၼ်တႃႇဝၢၼ်ႈမိူင်းဢိူဝ်ႈ ဢၼ်ဝႃႈၼၼ်ႉ ၵမ်ႈပႃႈၼမ် တေပဵၼ်ၸႃႉ လူမ်းၽူင်ႉ ဢၼ်ဝႃႈၼၼ်ႉၶႃႈၼေႃႈ။ ပေႃးမိူၼ်ၸိူင်ႉႁဝ်းၶႃႈ တေပဵၼ်လူမ်းၽူင်ႉၵၼ်ၶႃႈ။ ႁဝ်းလူမ်းၽူင်ႉဝႆႉၸိူင်ႉႁိုဝ်လႃႇ၊ ႁဝ်းသမ်ႉၼင်ႈၼိူဝ်လႅင်းၼိူဝ်လၢႆး ႁဵတ်းလၢတ်ႈၸိူင်ႉၼႆ လႄႈထတ်းသၢင်ၸိူင်ႉၼႆ ၶဝ်ၸဝ်ႈၵေႃႈ တိုၼ်းၸင်းၶဝ်။ ၵွပ်ႈပိူဝ်ႈဝႃႈ ပၢႆးမၢၵ်ႈမီးမၼ်း ပိူၼ်ႈထတ်းသၢင်ၸိူင်ႉၼႆ ၵႂႃႇၸိူင်ႉၼႆ မီးၸိူင်ႉၼႆ ႁဵတ်းၸိူင်ႉၼႆ။ ပေႃးဝႃႈမီးႁႅင်းသိုၵ်းၼမ် ၵဝ်ပဵၼ်ၵူၼ်းလူင်ယဝ်ႉၼႆ ၵဝ်မီးႁႅင်းသိုၵ်းၼမ် တႃႇတေဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈသင် တႃႇတေဢဝ်ၶိုၼ်း ၼႂ်းၼႃႈတီႈၵဝ်ယၢမ်ႈဢုပ်ႉပိူင်ႇမႃးၸိူဝ်းၼၼ်ႉလႄႈသင် ၵူၼ်းဢၼ်ၸုမ်းပူၼ်ႉပႅၼ်ၸိူဝ်းၼၼ်ႉ ဢၼ်မႃးႁႃယႃႉၼင်လိၼ်မိူင်းတႆးႁဝ်းၶႃႈယူႇၸိူဝ်းၼႆႉလႄႈသင်ၼႆ ၵဝ်တေႁဵတ်းၸိူင်ႉၼႆ ၵဝ်တေၸတ်းၵၢၼ်ပႅတ်ႈၸိူင်ႉၼႆ ၵဝ်တေမႄးၽီၶဝ်ပႅတ်ႈၸိူင်ႉၼႆ ပေႃးလၢတ်ႈဢမ်ႇထွမ်ႇ။ ၵမ်းၼႆႉ ပေႃးႁဝ်းလႆႈၵႂႃႇၵပ်းသိုပ်ႇၼွၵ်ႈမိူင်းႁေ မႃးလူင်းတိုၼ်းလၢင်းယဝ်ႉ ပေႃးၼႆၸိုင် ႁဝ်းၶႂ်ႈလႆႈသင် ဢၼ်ၼမ်ႉတွၼ်းၽွၼ်းလီ ဢၼ်မီးၼႂ်းၽႅၼ်ႇလိၼ်ဝၢၼ်ႈမိူင်းတႆးႁဝ်းၶႃႈၼၼ်ႉ မီးသင်လႄႈ ပိူၼ်ႈမႃးဢဝ်ၵႂႃႇလႄႈ မၼ်းမီးၽွၼ်းလီၼႆ ပိူၼ်ႈၵမ်ႉထႅမ်ႁဝ်း မႃးလွင်ႈတၢင်းလၢၵ်ႈၼၢၵ်ႈၶိူင်ႈၵွင်ႈ လၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇၵေႃႈလီ မိူၼ်ၸိူင်ႉၼင်ႇဝႃႉၼႆႉ ၶႄႇၸွႆႈတဵမ်တီႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ တႆးႁဝ်းၶႃႈလူး ၽႂ်သမ်ႉၸွႆႈတဵမ်တီႈၶႃႈလႃႇ။ ၵွပ်ႈပိူဝ်ႈႁဝ်းမီး ဢၼ်တီႈမေႃႇငိုၼ်းမေႃႇၸိုၼ်း မေႃႇဢၼ်တီႈမိူင်းပိူၼ်ႈဢမ်ႇမီးလႄႈ မိူင်းႁဝ်းမီး ႁဝ်းသမ်ႉပၼ်လဝ်းပၢၼ်းပိူၼ်ႈႁေ ၸုမ်းသိုၵ်းဢွၼ်ႇၼႂ်းၸၢဝ်းၶိူဝ်းၼၼ်ႉ မႃးႁဵတ်းပၢႆးမၢၵ်ႈမီး သူင်ႇဢွၵ်ႇၵႂႃႇပၼ်လွင်ႈဢၼ်ၶူဝ်းၶွင်ၼႂ်းမိူင်းတႆးႁဝ်းၶႃႈၼၼ်ႉသေ ၵႂႃႇသူင်ႇဢွၵ်ႇၵႂႃႇမိူင်းၶႄႇ မိူင်းၶႄႇၶမ်ႈၶိုၼ်း သူင်ႇဢဝ်လၢၵ်ႈၼၢၵ်ႈၵွင်ႈၵၢင်ႇ တႃႇတေမႃးၶိုၼ်းတိုၵ်းယိုဝ်းႁဝ်းၶိုၼ်း ၵူၼ်းၸၢဝ်းၶိူဝ်းၼႂ်းမိူင်းလဵဝ်ၵၼ်ၼၼ်ႉ။ ဢၼ်ၼႆႉၶိုၼ်းဝူၼ်ႉတူၺ်းလီလီၶႃႈ။ ႁဝ်းတေပႂ်ႉထိုင်ႁႃႉ၊ ႁဝ်းတေတတ်းဢဝ် ပွတ်းဢွၼ်ႇတွၼ်ႈၼိုင်ႈႁႃႉ၊ ႁဝ်းတေဢဝ်ႁႅင်းၶဝ်ႁႂ်ႈမၼ်းဢူၼ်ႈဢွၼ်ႇႁႃႉၼႆ ၵဝ်ၶႃႈယုမ်ႇယမ်ဝႃႈ သိုၵ်းဢၼ်ဝႃႈၼႆႉ ပၢႆးတိုၵ်းၼၼ်ႉ တိုၼ်းၵတ်ႉၶႅၼ်ႇၶႃႈ။ ၵူၺ်းၵႃႈ ၵဝ်ၶႃႈပဵၼ်ၽၵ်းၵႃႈၵူၼ်းမိူင်း ၵဝ်ၶႃႈတေဢမ်ႇပေႃးႁူႉတၼ်းသူၸဝ်ႈ။ လီလႆႈတတ်းၵႃႈလႂ်ၵေႃႈ တတ်းၶႃႈလႄႈ။ ပေႃးဝႃႈႁဝ်းၽုၵ်ႇဝႆႉ မႆႉသၢင်းဢွၼ်ႇသွင်တူၼ်ႈၼႆလႃႈ၊ တူၼ်ႈၼိုင်ႈၼႆႉ မႅင်းမၼ်းၸေႃႇ မႅင်းမၼ်းၸီႉယူႇတိတ်းတိတ်းဢႃႈ၊ ပေႃးႁဝ်းဢမ်ႇတတ်းပႅတ်ႈ တၼ်းပႅတ်ႈတူၼ်ႈၼႃႇ ထႅင်ႈတူၼ်ႈၼၼ်ႉၵေႃႈ မၼ်းတိုၼ်းတေမႅင်းဢႃႈ။ ပေႃးဝႃႈႁဝ်းတတ်းပႅတ်ႈတူၼ်ႈၼိုင်ႈယဝ်ႉၼႆ တူၼ်ႈၼိုင်ႈတႄႉ တေၶိုၼ်းဢွၵ်ႇၼေႃႇမႃးထႅင်ႈၼၼ်ႉၵေႃႈ ပႂ်ႉထႅင်ႈပီၼိုင်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လီလႆႈတတ်းပႅတ်ႈၶဝ် မၢင်မဵဝ်းမဵဝ်းၼႆႉ။ ၵူၺ်းၵႃႈ ဢမ်ႇၸႂ်ႈဝႃႈ ၵဝ်ၶႃႈသင်ႇသွၼ်ၵၼ်ၼႃႇ။ ဢၼ်ၼႆႉၵေႃႈ လၢတ်ႈၼႄၸွမ်းတၢင်းပိူင်ပဵၼ် ဢၼ်ႁဝ်းၶႃႈဝူၼ်ႉလႆႈ။ ဢမ်ႇၸႂ်ႈဝႃႈ ၶႂ်ႈႁႂ်ႈမၼ်းပဵၼ်ပၢင်တိုၵ်းဢွၵ်ႇမႃးၼၼ်ႉ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ပေႃးႁႅင်းပိူၼ်ႈၸိမ် ဢိပ်ႇမႃးႁဝ်းႁႅင်းၼႃႇ ႁႅင်းၵူၼ်းပိူၼ်ႈတူၺ်းၸွမ်းႁဝ်း ပိူင်ပဵၼ်တူင်ႉၼိုင်ၵၢၼ်သိုၵ်းႁဝ်းၸိူင်ႉႁိုဝ်ၼႆ ဢၼ်ၼၼ်ႉၼႃႇ မၼ်းလီၵူဝ်။ ၵွပ်ႈပိူဝ်ႈသင် RCSS ႁဝ်းတူၵ်းသုမ်းတႃႇသေႇၼႆ ၵွပ်ႈပိူဝ်ႈဝႃႈ ႁဝ်းဝႆႉၸႂ်ပိူၼ်ႈၼႃႇ ႁဝ်းယုမ်ႇၸႂ်ပိူၼ်ႈၼႃႇ ဢၼ်ၼၼ်ႉလႄႈ ၸင်ႇလႆႈတူၵ်းသုမ်းၶဝ်ၼႃႇ။ ဢၼ်ၼႆႉၶႃႈ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၵၢၼ်ၽွမ်ႉႁူမ်ႈၼႆ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 16 ၶႃႈၼေႃႈ။ ၵူၼ်းၶႄႇဢၼ်ၵႃႉၶၢႆ ဢွၼ်ႇယိင်းမိူင်းႁူမ်ႈတုမ် ၺႃးတီႉၺွပ်းတီႈမိူင်းထႆး။ ၵူၼ်းၸၢႆးၶႄႇ ဢၼ်ပဵၼ်ႁူဝ်ၼႃႈၸုမ်းၵႃႉၶၢႆၵူၼ်း ဢၼ်ၶျေႃးဢဝ်ဢွၼ်ႇယိင်းမိူင်းႁူမ်ႈတုမ်မျၢၼ်ႇမႃႇ ၵႂႃႇႁဵတ်းမေးၶႄႇၼၼ်ႉ ၺႃးၸဝ်ႈၼႃႈတီႈပလိၵ်ႈႁၢၼ်မိူင်းထႆးၶဝ် တီႉၺွပ်းလႆႈ တီႈဝဵင်းၵုင်းထဵပ်ႈ မိူင်းၵွၵ်ႇ ၸိုင်ႈထႆး ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 16 6 လိူၼ် ပီ 2026 ၼၼ်ႉ လႆႈႁူမ်ႈမိုဝ်းၵၼ်တင်း ပလိၵ်ႈႁၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်းသေ ၵႂႃႇတီႉၺွပ်းဢဝ်ၵူၼ်း လၵ်ႉပၢႆႈတၢင်းၽိတ်း ၸိုဝ်ႈႁွင်ႉ ၵဝ်ႉၸုၼ်ႇ ဢႃႇယု 40 ပီ တီႈၼႃႈႁူင်းႁႅမ်းတီႈၼိုင်ႈ ဢၼ်မီးၼႂ်း ၶဵတ်ႇလႅၼ်လိၼ် ၶဵတ်ႇလိၼ်လႅင် ၵုင်းထဵပ်ႈ။ လွင်ႈတၢင်းမၼ်းၸိုင် မိူဝ်ႈၼႃႈၼႆႉ ၸဝ်ႈၼႃႈတီႈမိူင်းၶႄႇၶဝ် သွပ်ႇၸၢမ်း ဢမူႉတၢင်းၽိတ်း လွင်ႈၶၢမ်ႈလႅၼ်လိၼ်သေ ၵႃႉၶၢႆၵူၼ်း မီးၸုမ်းၵႃႉၶၢႆၵူၼ်း ၸုမ်းၼိုင်ႈၼႆ ဢဝ်ဢွၼ်ႇယိင်းမိူင်းမၢၼ်ႈ 20 ပၢႆ လၵ်ႉလွမ်တေႃႉ ၶဝ်ႈၵႂႃႇၶၢႆ ၶဝ်ႈၵႂႃႇၼႂ်းမိူင်းၶႄႇၼၼ်ႉ ပၢႆဢမ်ႇၵႃး ဢဝ်ၸၢႆးၶႄႇ 20 ၵေႃႉ သူင်ႇၵႂႃႇတီႈဝဵင်းတႃႈၵုင်ႈသေ ႁဵတ်းၵၢၼ်ႁႃၽူဝ်ႁႃမေးပၼ် ဢၼ်ၽိတ်းမၢႆမီႈမိူင်း မိူဝ်ႈၶၢမ်ႈလႅၼ်လိၼ်ၵေႃႈ ၸႂ်ႉၽိုၼ်လိၵ်ႈလၢႆးပွမ်သေ ၼႄလွင်ႈၼႄတၢင်း ဢၼ်ဢမ်ႇၸႂ်ႈတႄႉသေ ႁဵတ်းဝီႇသႃႇပၢႆးမၢၵ်ႈမီး။ ၵွပ်ႈၼႆ ၸဝ်ႈၼႃႈတီႈၶႄႇၶဝ် လမ်းတီႉၺွပ်း ၵူၺ်းၵႃႈ ၺွပ်းလႆႈၵမ်ႈၽွင်ႈသေ ႁူဝ်ၼႃႈၶဝ်တႄႉ ပၢႆႈလွတ်ႈဝႆႉ။ ၵွပ်ႈၼႆ လုၵ်ႉတီႈၵၢၼ်ၽွမ်ႉ ၵၢၼ်ႁူမ်ႈသၢင်ႈ MCC ထုင်ႉမႄႈၶွင်လၢၼ်ႉၸၢင်ႉ လႄႈတင်း ငဝ်ႈငုၼ်းၽၢႆႇတိုၵ်းတေႃးၵၢၼ်လွၵ်ႇလႅၼ်ၼိူဝ်ဢွၼ်ႊလၢႆႊ ACSC ၶဝ်သေ ယွၼ်းတၢင်းၸွႆႈထႅမ် ႁႂ်ႈမိူင်းထႆးၸွႆႈတီႉၺွပ်းပၼ် ၼႆယူႇယဝ်ႉ။ ၸဝ်ႈၼႃႈတီႈထႆး ၺွပ်း သွပ်ႇၸၢမ်း ႁူပ်ႉႁၼ်ဝႃႈ မၼ်းၸၢႆးယိပ်းပၢတ်ႉသပွတ်ႉ ဝႂ်ၶၢမ်ႈမိူင်း ဝီႇသႃႇ လႄႈလၢဝ်းသေ ၶဝ်ႈၶဝ်ႈဢွၵ်ႇဢွၵ်ႇ မိူင်းထႆး 21 ပွၵ်ႈ ၽွင်းဢၢင်ႈတေၶဝ်ႈမိူဝ်းၶိုၼ်းမိူင်းမၢၼ်ႈၼၼ်ႉ ၸင်ႇၺႃးၸဝ်ႈၼႃႈတီႈၶဝ်တီႉၺွပ်း။ ၸဝ်ႈၼႃႈတီႈထႆး ထွၼ်ဢွၵ်ႇပႅတ်ႈဝီႇသႃႇမၼ်းၸၢႆးသေ တေပၼ်တၢမ်ႇလိုပ်ႈဢွၵ်ႇမိူင်း။ ဝၢႆးၼၼ်ႉ တေဢဝ်တူဝ်မၼ်း မွပ်ႈသူင်ႇပၼ်ၸဝ်ႈၼႃႈတီႈမိူင်းၶႄႇၶဝ် ဝႃႈၼႆယဝ်ႉ။ ပေႃးဝႃႈထိုင်ႁွတ်ႈမိူင်းၶႄႇ ပေႃးၼႆ ဢၼ်ၼႆႉ ၶႄႇၶဝ်ၼႆႉၵေႃႈ လီမဵဝ်းၼိုင်ႈၶႃႈၼႃႈ။ ပေႃးၵူၼ်းႁဵတ်းၽိတ်းပၵ်းပိူင်ၸိူင်ႉၼႆၼႆ ၶဝ်တေပၼ်တၢမ်ႇတၢႆၵမ်းသိုဝ်ႈ။ ဢဝ်တၢႆၵေႃႈ ဢမ်ႇသဵတ်ႈလၢႆၶႃႈ ၵူၼ်းၸိူဝ်းၼႆႉ ယူႇၵူၼ်းၼၵ်းၽႅၼ်ႇလိၼ်ၶႃႈ။ ႁဵတ်းႁႂ်ႈၵူၼ်းတင်းၼမ်လိူတ်ႇမႆႈ ႁဵတ်းႁႂ်ႈၵူၼ်းတင်းၼမ်ၼၼ်ႉ ပဵၼ်ၼမ်ႉႁူၼမ်ႉတႃၵေႃႈ ၵွပ်ႈပိူဝ်ႈဝႃႈ ၵူၼ်းမေႃလႅၼ်ၸိူဝ်းၼႆႉၶႃႈ။ ယဝ်ႉၵေႃႈ ဢၼ်တီႈဢွၼ်ႇယိင်း တီႈၸႄႈဝဵင်းပၢင်လွင်း ဢၼ်ထုၵ်ႇၺႃးလႅၼ်ၵႂႃႇ 14 ၵေႃႉၼၼ်ႉ လႆႈပၢႆႈပူၼ်ႉဢွၵ်ႇမႃးၶိုၼ်း တႃႇ 10 ၵေႃႉ၊ ထႅင်ႈသီႇၵေႃႉၼၼ်ႉ သမ်ႉပႆႇႁူႉတီႈပွင်ႇမၼ်း ၵႂႃႇတူၵ်းဝႆႉတီႈလႂ်ၼႆၼၼ်ႉၵေႃႈ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းဢၼ်လီမႆႈၸႂ်ပုၼ်ႈတႃႇ ၼွင်ႉယိင်းဢွၼ်ႇၶဝ်တင်းသီႇၵေႃႉၼၼ်ႉတႄႉတႄႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ် ၶေႃႈပူင်ပိုၼ်ၽၢဝ်ႇ ၸုမ်းၶူဝ်းၶဵဝ် SSPP လႅၼ်ပေႃႈမႄႈပီႈၼွင်ႉၵူၼ်းမိူင်းမႃး ပၢၼ်သိုပ်ႇပၢၼ်လႄႈ ဢၼ်ၼႆႉၵေႃႈ တေပဵၼ်ၽိုၼ်လိၵ်ႈ ဢၼ်လွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းႁေ ၵူၺ်းၵႃႈ ၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ တေမီးဝႆႉၸိူင်ႉၼင်ႇၼႆၼႆၶႃႈ။ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈၼေႃႈ။ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး လုမ်း ဢီႈသင် လုမ်းထိင်းသိမ်း လၵ်းမၢႆလႄႈ ထတ်းသၢင်ၼႃႈၵၢၼ် ဢၼ်ၼႆႉၶႃႈၼေႃႈ ထိုင် ၽူႈၵွၼ်းတပ်ႉ ဢဝ်ထႅင်ႈဢဝ်ၶႃႈၼႃႈ ဢၼ်ၼႆႉၼႃႈ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်းၶေႃႈပူင်ႁႄႉႁၢမ်ႈ ၽဵဝ်ႈသိမ်း ၼမ်ႉၵထွမ်ႇ ၼမ်ႉၵထွမ်ႇ ၵူဝ်ႇၵႃႉ ၼႆသင်ၶႃႈၼႃႈ ၵူဝ်ႇၵႃႉ ၼမ်ႉၵထွမ်ႇ ႁိုဝ် ၵူဝ်ႇၵႃႉၼႆႉ ပဵၼ်ၽေးႁၢင်ႈ ဢေႃႈ ယွၼ်းၼွမ်းၶႃႈ ပဵၼ်ၽၢင်ႁၢင်ႈ ၼမ်ႉသူမ်ႈ ၼမ်ႉဝၢၼ်သေ ၶဝ်ႈ ယွၼ်းၼွမ်းၶႃႈ ၶဝ်ႈၸိမ် ဢဝ်တီႈယူႇ ယႃႈမဝ်းၵမ် ယႃႈမဝ်းၵမ် မီးၼမ်ႉတွၼ်း မေႃဢဝ်ၸႂ်ၵူၼ်းလႅၵ်ႈလၢႆႈ ပိူင်ၽႅၵ်ႇၽိတ်းၽူၼ် လႄႈ ၸင်ႇလႆႈ ထုၵ်ႇဢွၵ်ႇၶေႃႈပူင်ႁႄႉႁၢမ်ႈ ၽဵဝ်ႈသိမ်း ၼမ်ႉၵထွမ်ႇ ၼမ်ႉၵထွမ်ႇ ၵူဝ်ႇၵႃႉ ၼႆႉ မႃးယူႇယဝ်ႉ။ ဢဝ်ႁႂ်ႈမၼ်းတႅတ်ႈတႅတ်ႈတေႃးတေႃးၶႃႈၼႃႈ ၸဝ်ႈၶဝ်ၶႃႈ။ ပေႃးတေဢွၵ်ႇလိၵ်ႈပူင်ပိုၼ်ၶၢဝ်ႇၼႆႉ ဢမ်ႇၸႂ်ႈဝႃႈ ပေႃးတႅမ်ႈယဝ်ႉ ဢဝ်ၵႂႃႇၸဵတ်ႉၵူၼ်ႈႁေ ဢမ်ႇမီးၽွၼ်းလီၶႃႈၼႃႈ။ ပေႃးတႅမ်ႈတၢင်ႇလူင်းၵႂႃႇယဝ်ႉၼႆ ၸေႈၼၼ်ႉၼႆႉ ဢဝ်မႃးၸဵတ်ႉၵူၼ်ႈႁေ ၵႂႃႇပႅတ်ႈၼႆ ၽႂ်တေမႃးၵဵပ်းၶေႃး ၽႂ်တေမႃးၵဵပ်းဢၢၼ်ႇၶႃႈလႃႈ ၸဝ်ႈၶႃႈၼေႃႈ။ ပေႃးဝႃႈႁဵတ်းၶေႃႈပူင်ပိုၼ်ၽၢဝ်ႇဢွၵ်ႇမႃးယဝ်ႉ ႁႄႉႁၢမ်ႈလႆႈ မိူၼ်ၸိူင်ႉၼင်ႇ မိူဝ်ႈဢွၼ်တၢင်းၵေႃႈ ၸုမ်းလႂ်ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉဝႃႈ ၸုမ်း ၼႂ်းၼႃႈတီႈလႂ်မီးႁူင်း KTV ဝႃႈၸႃႉၵႂႃႇၸိူဝ်းၼႆႉ ဢမ်ႇမီးဢၼ်လႂ်ႁဵတ်းလႆႈသေလွင်ႈၶႃႈ။ ၵူၺ်းၵႃႈ ဢၼ်သူၸဝ်ႈဝႃႈ ဢွၵ်ႇလိၵ်ႈပိုၼ်ၽၢဝ်ႇမႃးၼႆဝႃႈ ဢေႃႈ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶဝ်ႁဵတ်းတႄႉလူင်ၼႆ ၶဝ်မၢင်တႄႉလူင်ၼႆ ၶဝ်ဢဝ် ႁႄႉႁၢမ်ႈတႄႉလူင်ၼႆၼႆႉ မၼ်းၸႂ်ႈၶႃႈ။ ပေႃးပိူၼ်ႈႁူႉတႄႉ ပိူၼ်ႈတေဝႃႈၼၼ်ၶႃႈၼႃႈ။ ပေႃးပိူၼ်ႈႁူႉတႄႉ ပဵၼ်ၶေႃႈ ပဵၼ်ၽိုၼ်လိၵ်ႈ ဢၼ်လွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းသေဢမ်ႇၵႃး တေႁဵတ်းႁႂ်ႈလုၵ်ႈလၢၼ်ႁဝ်းႁႃး တူၵ်းတႅမ်ႇလႄႈ တေလႆႈၺႃးၽေးယႃႈမဝ်းၵမ်ၼၼ်ႉထႅင်ႈတင်းၼမ်။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းလၢတ်ႈၸိူင်ႉၼၼ်ၼႃႇၼႆ မၼ်းပဵၼ်ၶေႃႈဢၼ်ပူင်ပိုၼ်ၽၢဝ်ႇဢၼ်ၼႆႉ မၼ်းပဵၼ်ၵဵပ်းဢဝ်မႃးငဝ်းလၢႆး ဢၢႆႈၸွၵ်ႇၸၢင်ႇပႅတ်ႉၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ တေဢဝ်ၼႂ်းဝၼ်းဢွၵ်ႇၶေႃႈပူင်ပိုၼ်ၽၢဝ်ႇ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ယိုၼ်ႈထိုင်လႆႈ တင်းသဵင်ႈၼႆႉ ၵဵဝ်ႇၵပ်းၼမ်ႉၵထွမ်ႇ ၵူဝ်ႇၵႃႉသေ ၵူၼ်းသိုၵ်းၵူၼ်းမိူင်း ၵေႃႉလႂ်ၵေႃႈယဝ်ႉ တိုၼ်းတေဢမ်ႇလႆႈၸႂ်ႉတိုဝ်း တိုၼ်းတေဢမ်ႇလႆႈၸႂ်ႉတိုဝ်း တိုၼ်းတေဢမ်ႇလႆႈထိင်းသိမ်းဝႆႉ တိုၼ်းတေဢမ်ႇလႆႈတေႃႉသူင်ႇၵႂႃႇမႃးလႄႈ တိုၼ်းတေဢမ်ႇလႆႈသိုဝ်ႉၶၢႆတေႃႇၵၼ် လႃးလႃးသေ ၼမ်ႉၵထွမ်ႇ ၵူဝ်ႇၵႃႉ ဢၼ်မီးဝႆႉၼႂ်းမိုဝ်း ၼင်ႇႁိုဝ်တေဢမ်ႇလႆႈပဵၼ်ပၼ်ႁႃၼၼ်ႉ တေလႆႈဢဝ်ဢၢပ်ႈပၼ် ၽူႈမီးပုၼ်ႈၽွၼ်း ဢၼ်ၵဵဝ်ႇၶွင်ႈၽႂ်မၼ်းၵႂႃႇယူႇယဝ်ႉဢေႃႈ။ ဢၼ်ၼႆႉ ပေႃးပဵၼ်ပွၵ်ႈဝႃႈ ၵူၼ်းသိုၵ်းႁိုဝ် ၼႂ်းၼႃႈတီႈဢုပ်ႉပိူင်ႇ ၵႂႃႇၵူတ်ႇထတ်းၼႆ ႁႂ်ႈဢဝ်မွပ်ႈဢၢပ်ႈပၼ်ၶဝ်။ ၵွပ်ႈပိူဝ်ႈၼၼ်လႄႈ ၶဝ်ဢမ်ႇမီးၶၢဝ်းယၢမ်းတႃႇတေတူမ်ႈလႄႈႁုင်၊ ဢမ်ႇမီးၶၢဝ်းယၢမ်းတႃႇတေဢဝ်ထႅမ်သႂ်ႇၶူတ်ႇႁေ တႃႇတေႁဵတ်းၵိၼ်ၵူၺ်းလႄႈ ၸင်ႇလႆႈ သင်ဝႃႈၵေႃႉလႂ်ၽႂ်ႁဵတ်းၶၢႆၵေႃႈ တေလႆႈဢဝ်ၵႂႃႇသူင်ႇပၼ်ၸဝ်ႈၼႃႈတီႈ ၽၢႆႇၼႃႈတီႈဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ၵိၼ်ပႅတ်ႈမူတ်းမူတ်းၼႆၶႃႈၼႃႈ။ ဢၼ်ၼႆႉၶႃႈ ပေႃးဝႃႈၶေႃႈပူင်ပိုၼ်ၽၢဝ်ႇဢၼ်ၼႆႉ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်တီႈလၢတ်ႈဢွၵ်ႇမႃးၸိူဝ်းၼၼ်ႉ KTV ဝႃႈ ၸုမ်းၵျႃးၽႅၼ်ႉဝႃႈ ၸိူဝ်းၼႆႉ SSPP ၶဝ်ႁဵတ်းလႆႈတီႈလႂ်ၶႃႈလႃႇ။ ၵေႃႈႁဵတ်းလႆႈတဵင်ႈဢေႃႈၶႃႈ။ ၵႂႃႇၸွမ်းဢဝ်ႁူမ်ႇလူမ်ႈ ၵႂႃႇၸွမ်းၶၢႆႉပၼ် ၵႂႃႇၸွမ်းသိုဝ်ႉၽႃႈႁူမ်ႇၶူဝ်းၼွၼ်းပၼ် SSPP ၶဝ်ၶႃႈႁဵတ်းလႆႈတႄႉ။ ပေႃးမီးလွၵ်း ပေႃးဝႃႈမီးလိၵ်ႈၶေႃႈပူင်ပိုၼ်ၶၢဝ်ႇမႃးၸိူင်ႉၼႆယဝ်ႉၼႆ လီလႆႈယုၵ်ႉယွင်ႈၶဝ်ၸဝ်ႈတႄႉတႄႉ မီးၽႂ်မေႃလႅၼ်မိူၼ်ၶဝ်ၸဝ်ႈႁေၵေႃႉၶႃႈၼႃႇ။ ဢၼ်ၼႆႉၶႃႈၼႃႇ ယူႇၸွမ်းၶႄႇမေႃလႅၼ်ၵေႃႈ ၵႃႈလႆႈပဵၼ်ၸုမ်း SSPP မေႃလႅၼ်ၼၼ်ႉၶႃႈၼႃႇ။ ယူႇၸွမ်းၵျႃးၽႅၼ်ႉၵေႃႈ သမ်ႉတေလႆႈပဵၼ်ၸုမ်းလွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆး ဢမ်ႇၵႃး လွၵ်ႇလႅၼ် လွၵ်ႇငိုတ်ႈၵိၼ်ပႃးငိုၼ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ။ ဢၼ်ၼႆႉ ယႃႇၽိတ်းၸႂ်ၶႃႈၸဝ်ႈၶဝ်။ ပေႃးဝႃႈၵေႃႉလႂ်ဢမ်ႇလႆႈႁဵတ်းၵေႃႈ ယႃႇၽိတ်းၸႂ်ၶႃႈၼေႃႈ။ ဢၼ်ပိူၼ်ႈဝႃႈ ပေႃးဢမ်ႇလႆႈၵိၼ်ထုၼ်ၵေႃႈ ယႃႇပေတွင်ႉလိူတ်ႇၼႆၶႃႈဝႃႈၼႃႇ။ ဢၼ်ၼႆႉတႄႉ ၶႃႈႁဝ်းၵေႃႈ ၵဵပ်းဢဝ်လိၵ်ႈပိုၼ်ၶၢဝ်ႇသူၸဝ်ႈ မႃးႁေႃးၼႄၵၼ်ၵွၼ်ႇၼႆ။ ၵဵဝ်ႇၶွင်ႈ ဢီႈသင်ၼႆ ၵဵဝ်ႇၶွင်ႈ ၼမ်ႉၵထွမ်ႉ ၵူဝ်းၵႃႉသေ ၵူၼ်းသိုၵ်းၵူၼ်းမိူင်း ၵေႃႉဢၼ်ၸႂ်ႉတိုဝ်း ၵေႃႉဢၼ်ထိင်းသိမ်းဝႆႉ ၵေႃႉဢၼ်တေႃႉသူင်ႇၵႂႃႇမႃး ၵေႃႉဢၼ်သိုဝ်ႉၶၢႆၸိူဝ်းၼၼ်ႉ တေလႆႈၶၢမ်ႇတၢင်း ပိုတ်ႇလိူင်ႈဢဝ်လိူင်ႈၵၢၼ် မိူၼ် ဢမူႉ သူႇသမ်းၵိၼ်ယႃႈ တေႃႉသူင်ႇထိင်းသိမ်း ယႃႈမဝ်းၵမ်သေ တေလႆႈၶၢမ်ႇတၢင်းဢဝ်လိူင်ႈၵၢၼ် ပၼ်တၢမ်ႇၶွၵ်ႈလႄႈ ၵၢၼ်ၵျၢမ်း တင်းတၢမ်ႇငိုၼ်းၵႂႃႇယူႇယဝ်ႉ။ ၶေႃႈပူင်မီးၼင်ႇၼႆ။ ၸွမ်သိုၵ်းလူင်ၶိူဝ်းတႆး ၽူႈဢွၼ်ႁူဝ် ၵေႃႇမသျိၼ်ႇထိင်းသိမ်း လၵ်းမၢႆလႄႈ ထတ်းသၢင်ၼႃႈၵၢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၽိုၼ်မိူၼ် ပိုၼ်ၽၢဝ်ႇထိုင် ၵူႈတပ်ႉ ၵူႈႁွင်ႈၵၢၼ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ဢၼ်ၼႆႉၶႃႈၼေႃႈ။ ပေႃးပဵၼ်ၽၢႆႇ RCSS ဢွၵ်ႇလိၵ်ႈပိုၼ်ၽၢဝ်ႇၸိူင်ႉၼႆၼႆႉ ၶဝ်တေသႂ်ႇဝႆႉ မၢႆၽူင်းႁိုဝ် ၼၼ်ႉ တိတ်းတၢမ်းဝႆႉၵမ်းသိုဝ်ႈၼေႃႈ။ ၵူၺ်းၵႃႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢမ်ႇလႆႈမီးၽူင်း ဢမ်ႇလႆႈမီးပိူဝ်းထူဝ်းရသပ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႃႇတေတွပ်ႇၵႂၢမ်းထၢမ် ၽူႈသိုဝ်ႇၶၢဝ်ႇၶဝ်ႁိုဝ် ဢမ်ႇၼၼ် ၶႂ်ႈတွပ်ႇထိုင် ပေႃးဝႃႈ မီးၵူၼ်းသေၵေႃႉၵေႃႉ ၶႂ်ႈလၢတ်ႈတေႃႇၶဝ်ၸဝ်ႈႁိုဝ်ၼႆ ၶဝ်ဢမ်ႇမီးၶၢဝ်းယၢမ်းတၼ်းၶႃႈလူး။ ၵွပ်ႈပိူဝ်ႈဝႃႈ ပေႃးၶဝ်ပူင်ၶေႃႈပိုၼ်ၽၢဝ်ႇမႃးၸိူင်ႉၼႆၼႆႉ ၶဝ်တေၵႂႃႇယိုတ်းသိမ်းဢဝ်ၼမ်ႉၵထွမ်ႉႁိုဝ် ဢၼ်ၵူၼ်းဝၢၼ်ႈၵူၼ်းမိူင်းၶၢႆပႆႇမူတ်းၸိူဝ်းၼၼ်ႉ ဢဝ်မႃးၵိၼ်ၼႆႉ မႃးႁုၼ်ႉႁိုဝ် ႁုၼ်ႉႁိုဝ်။ ၵူၺ်းၵႃႈ ၵူၼ်းမိူင်းလီပိူဝ်ႇလီၸၢၼ်းၼၼ်ႉတႄႉ ၶဝ်လိုမ်းဝူၼ်ႉပႅတ်ႈ။ ဢၼ်ၼႆႉ ဢမ်ႇလႆႈသႄႉၼႄးၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်လွင်ႈတႄႉတႄႉၼၼ်ႉၼႆႉ ၸင်ႇလႆႈဢဝ်ဢွၵ်ႇမႃးလၢတ်ႈၼႄၸိူင်ႉၼႆၵူၺ်းၵေႃႈၶႃႈၼေႃႈ။ ယႃႇပေၽိတ်းၸႂ်ၶႃႈၼႃႈ။ ၵဵပ်းဢဝ်လိၵ်ႈၶေႃႈပူင်ပိုၼ်ၽၢဝ်ႇ ဢၼ်လႅၼ်မႃးၼၼ်ႉတႃႇသေႇၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တွၼ်ႈတႃႇၶႆႈၼႄပီႈၼွင်ႉၶဝ် ၵႂႃႇမွၵ်ႈၼႆႉႁေ ဝၼ်းၼၼ်ႉၼႃႇ ပေႃးမီးၶၢဝ်းယၢမ်းၵေႃႈ တေမႃးတွၼ်ႈတႃႇၶႆႈၶၢဝ်ႇၼႄပီႈၼွင်ႉၶဝ်ထႅင်ႈဢိတ်းၼိုင်ႈၼႆၶႃႈ။ ယိၼ်းၸူမ်းၼႄမႂ်ႇသုင်ၶႃႈ။